မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၶႄႇဝႃႈၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈဢွၼ်ၵၼ်မႆႈၸႂ် မႄႈၼမ်ႉၶွင်မီးၵွင်ႉ ဢၼ်ဝႃႈၼၼ်ႉၼႆၶႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၵေႃႈ ပဵၼ်ၽူဝ်ၼႆႉ ႁၼ်မေးၼၢင်းပဵၼ်ၽဵတ်ႇၼႆဢေႃႈ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်းတီႉၺွပ်း ၵူၼ်းၶၢႆမူၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်း။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈၶၢၼ်ပၢၵ်ႇလုမ်းၽွင်းတၢင်ၶႄႇ ဢၼ်မီးဝႆႉယူႇတီႈၼႂ်းမိူင်းထႆး လႆႈတွပ်ႇၶေႃႈၵႂၢမ်းထၢမ် ၽူႈသိုဝ်ႇၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ်မီးပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၸုမ်းၼိုင်ႈၶႃႈၼေႃႈ ဢွၼ်ၵၼ်ဢွၵ်ႇၵႂႃႇ ၼႄၵၢင်ၸႂ် တီႈလုမ်းတၢင်ၶႄႇ ၵဵဝ်ႇၵပ်းလူၺ်ႈလွင်ႈမႄႈၼမ်ႉၶွင်မီးၵွင်ႉ လႄႈၸိူဝ်းၼၼ်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၶႄႇၼႆႉၵေႃႈလၢတ်ႈဝႃႈ ၾၢႆႇၶႄႇၼႆႉ ဝႆႉလမ်ႇလွင်ႈလႄႈ တိတ်းတၢမ်းလွင်ႈမႄႈၼမ်ႉပဵၼ်ၵွင်ႉၼႆႉ မႃးယူႇတႃႇသေႇၶႃႈဢေႃႈ။ လႄႈ ၶဝ်ႈၸႂ်ထိုင်လွင်ႈမႆႈဢူၵ်းမႆႈၸႂ် ၶွင်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်း ႁိမ်းႁွမ်းမႄႈၼမ်ႉၶွင်ၶႃႈ ဝႃႈမၼ်းတေတိူဝ်ႉၶိူၵ်ႈတေႃႇသိင်ႇဝႅတ်ႉလွမ်ႉ ဝႃႈပၢႆးယူႇလီ ဝႃႈၸိူဝ်းၼႆႉ။ မႄႈၼမ်ႉၼႆႉၼႆႉ မၼ်းပဵၼ်သဵၼ်ႈၶၢမ်ႈလႅၼ်လိၼ် ဝူင်ႈၵၢင် ထႆးလႄႈ မိူင်းႁူမ်ႈတုမ်။ ၵွပ်ႈပိူဝ်ႈၸိူင်ႉၼင်ႇၼၼ်သေၵေႃႈၼႆႉ မၼ်းၵိုင်ႇလီမီးလွင်ႈၵူတ်ႇထတ်းပိုၼ်ႉထၢၼ် လွင်ႈပဵၼ်တႄႉၼေႃႈ ဢဝ်ပိူင်ပၢႆးသၢႆႈသေၵေႃႈ ထတ်းၶႃႈ ပိူဝ်ႈတႃႇႁႂ်ႈၸၢင်ႈႁူႉလႆႈဝႃႈ ၽူႈတီႈဢၼ်လူဝ်ႇလႆႈႁပ်ႉပုၼ်ႈၽွၼ်းၼၼ်ႉ မၼ်းပဵၼ်ၽူႈလႂ်ၽႂ် ႁႂ်ႈပေႃးၸၢင်ႈႁူႉလႆႈ တႅတ်ႈတႅတ်ႈလႅင်းလႅင်းၼႆဢေႃႈ။ ၾၢႆႇၶႄႇတႄႉ ၵမ်ႉထႅမ်ပၼ်ႁႅင်းႁႂ်ႈ မိူင်းထႆးလႄႈ မိူင်းႁူမ်ႈတုမ်ၼႆႉ ၵမ်ႉထႅမ်လွင်ႈသိုဝ်ႇသၢၼ် လႄႈ လွင်ႈၵပ်းသၢၼ် ဝူင်ႈၵၢင်ၵၼ် ႁႂ်ႈတိူဝ်းၼမ်ၶိုၼ်ႈ ႁဵဝ်းၵေႃႈ ႁိပ်းၼႅတ်ႈၶပ်းၶိုင် ၵူတ်ႇထတ်းႁူမ်ႈၵၼ် ၼင်ႇဝႆးၽႆး ပိူဝ်ႈတႃႇၸတ်းၵၢၼ် လွင်ႈတၢင်းတီႈဢၼ်ပဵၼ်ၼၼ်ႉ ၼင်ႇၵိုင်ႇငၢမ်ႇ ၸိူင်ႉၼႆဢေႃႈ။ လွင်ႈႁၵ်ႉသႃသိင်ႇဝႅတ်ႉလွမ်ႉ မႄႈၼမ်ႉၶွင်ၼႆႉ မၼ်းပဵၼ်ၽွၼ်းပၢင်ႈၽွၼ်းလီ ႁူမ်ႈၵၼ်ၶွင်ၵူႈမိူင်းမိူင်း ဢၼ်ယူႇႁိမ်းၸမ်မႄႈၼမ်ႉၶွင် လႄႈ ပဵၼ်လွင်ႈႁပ်ႉပုၼ်ႈၽွၼ်းႁူမ်ႈၵၼ်ၶွင်မိူင်းဢၼ်ယူႇႁိမ်းႁွမ်းမႄႈၼမ်ႉၶွင်။ ၾၢႆႇၶႄႇၼႆႉၵေႃႈ ၽွမ်ႉတီႈတေၵမ်ႉထႅမ် လႄႈ ပၼ်လွင်ႈႁူမ်ႈမိုဝ်း လွင်ႈၸတ်းၵၢၼ်ပွင်ၵၢၼ် ၶူဝ်းႁႄႈၶူဝ်းတိုၼ်းၼမ်ႉ လႄႈ ပိူဝ်ႈတႃႇႁၵ်ႉသႃသိင်ႇဝႅတ်ႉလွမ်ႉ ၸွမ်းမိူင်းလၢႆလၢႆမိူင်း ဢၼ်ယူႇႁိမ်းႁွမ်းမႄႈၼမ်ႉ ပိူဝ်ႈတႃႇႁူမ်ႈၵၼ်ႁၵ်ႉသႃဝႆႉ လွင်ႈမၼ်ႈၵိုမ်း ၾၢႆႇသိင်ႇဝႅတ်ႉလွမ်ႉ လုမ်ႈမႄႈၼမ်ႉၶွင် ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်သိုဝ်ႇၶၢဝ်ႇထႆး တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ၾၢႆႇၼိုင်ႈ တီႈၽဵၵ်ႇလုမ်းတၢင်ၶႄႇၼႆႉၵေႃႈ တၢင်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၼႆႉၵေႃႈ လၢၵ်ႇလၢၵ်ႇလၢႆးလၢႆးၶႃႈၼႃႇ။ ၵေႃႉပဵၼ်ၽူဝ်ၼႆႉ ႁၼ်မေးၼၢင်းၼႆႉပဵၼ်ၽဵတ်ႇၵႂႃႇၼႆၶႃႈဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၼႂ်ၸဝ်ႉ 4 မူင်းၶိုင်ႈ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမိူင်းၶျူၼ်းပူႇရီႇ လႆႈႁပ်ႉတိူင်ႇလၢတ်ႈဝႃႈ မီးၼၢင်းယိင်းၵေႃႉၼိုင်ႈ ထုၵ်ႇၺႃးႁဵတ်းတီႈလူႉသဵင်ႈသၢႆၸႂ်ဝႆႉယူႇတီႈႁွင်ႈၶၢတ်ႈ။ ၽိူဝ်ႇဝႃႈလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းတူၺ်း လႆႈႁူႉဝႃႈ မၼ်းပဵၼ်ႁွင်ႈထႅဝ်သွင်ၸၼ်ႉ ပိုၼ်ႉတီႈ မူႇထီႉ 3 ဢိူင်ႇဝၢၼ်ႈသူၼ် ၸႄႈဝဵင်းမိူင်းၸႄႈတွၼ်ႈ ၶျူၼ်းပူႇရီႇ ၼႆဢေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆၵေႃႈ တီႈႁွင်ႈမၢႆ 326 ၼႂ်းႁွင်ႈၼၼ်ႉ ႁူပ်ႉထူပ်းႁၼ်ၶၢပ်ႈတူဝ်ၼၢင်းသၢဝ် ပီႇပီႇမိုၵ်ႉ ဢႃႇယုလႆႈ 24 ပီ ပဵၼ်ၵူၼ်းမိူင်းႁူမ်ႈတုမ် ၼွၼ်းလူႉသဵင်ႈသၢႆၸႂ်ဝႆႉယူႇတီႈၼႂ်းႁွင်ႈၶႃႈ။ ၵူတ်ႇထတ်းတူၺ်းၸွမ်းၶေႃးၸွမ်းႁၢင်ၵေႃႈ မီးႁွႆးမၢၼ်ႉဝႆႉၶႃႈ။ မိူၼ်ၸိူင်ႉဝႃႈ ၺႃးႁဵတ်းတီႈၶေႃးဝႃႈသင်ဝႃႈ ႁဵတ်းၸိူင်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈထၢႆႇႁၢင်ႈ ၵဵပ်းသၢၵ်ႈသေႇလၵ်းထၢၼ်မၼ်းၶႃႈ။ တီႈၼၼ်ႈၼႆၵေႃႈ ႁူပ်ႉထူပ်းႁၼ်ပႃး ၼၢႆးသေႃးသူးသူး ဢႃႇယုလႆႈ 23 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ ပဵၼ်ၽူဝ်ၶွင်ၼၢင်းၵေႃႉဢၼ်သဵင်ႈၵႂႃႇၼၼ်ႉဢေႃႈ။ မၼ်းၸၢႆးၼႆႉၵေႃႈ ထုၵ်ႇၺႃးတီႉၺွပ်းၶႃႈဢေႃႈ။ ၾၢင်ႁၢင်ႈမၼ်းၸၢႆးတႄႉၵေႃႈ မိူၼ်ၸိူင်ႉဝႃႈပဵၼ်ၵူၼ်းမဝ်းဝႆႉ လၢတ်ႈၵႂၢမ်းၵႂႃႇၵႂႃႇမႃးမႃးၼႆ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈၶႃႈ။ ၵူၼ်းလုမ်းလႃးႁွင်ႈၶၢတ်ႈ လၢတ်ႈၼႄဝႃႈ ဢၼ်ၽူႈၸၢႆးၵေႃႉဢၼ်ႁဵတ်းၼၼ်ႉၶႃႈၼႃႇ လၢတ်ႈဝႃႈ လၢတ်ႈတီႈၵူၼ်းဢၼ်ၶဝ်ယူႇႁိမ်းႁွမ်းၸမ်ၵၼ် တီႈႁွင်ႈၶၢတ်ႈႁွင်ႈလိူဝ်ၼၼ်ႉၶႃႈၼေႃႈ ဝႃႈ ႁၼ်မေးၶွင်မၼ်းၸၢႆးၼႆႉ ပဵၼ်ယိၼ်းပဵၼ်ၽီၽဵတ်ႇ ၽီသၢတ်ႇ ၸိူဝ်းၼႆႉၵႂႃႇယဝ်ႉၼႆႁေလႄႈ မၼ်းၵေႃႈၸင်ႇၵွႆႈႁဵတ်းတီႈမေးမၼ်းႁဵတ်းၼႆၶႃႈဝႃႈၼႆ။ ၵေႃႈၶႃႈလမ်းဝႃႈ ဢၼ်တီႈမၼ်းၸၢႆးဝႃႈၸိူင်ႉၼႆတႄႉၵေႃႈ တေပဵၼ်ယွၼ်ႉၵွပ်ႈပိူဝ်ႈဝႃႈ မဝ်းယႃႈ မၼ်းၵေႃႈမဝ်းသေမဵဝ်းမဵဝ်းယူႇၼၼ်ႉၼႃႇၼေႃႈ ႁဵတ်းႁိုဝ်ႁဵတ်းႁႃႁေၵေႃႈ ႁၼ်ဝႃႈမေးတူဝ်ၸဝ်ႈၵဝ်ႇၼႆႉ ယိၼ်းပဵၼ်ၽီၽဵတ်ႇလူင်းၵႂႃႇႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေတွင်ႈထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းႁေၵေႃႈ တေၶပ်းၶိုင်ၵႂႃႇ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၶႃႈ။ ပီႈၼွင်ႉၶႃႈ ဝူၼ်ႉဝႃႈပဵၼ်ယွၼ်ႉၵွပ်ႈပိူဝ်ႈသင်ဢႃႈၼႆ ပဵၼ်မီးၸေးဢႃႈၼေႃႈ ဢလူဝ်ႇ ယူႇယူႇၵေႃႈ ႁၼ်ၵၼ်ပဵၼ်ၽီၽဵတ်ႇႁဵတ်းၼႆၶႃႈဝႃႈၼႆ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ၵူၼ်းၶၢႆမူ ထုၵ်ႇၺႃးၺွပ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ် တီႈၸႄႈတွၼ်ႈၽြႃးၼၶွၼ်းသီႇဢယုထယႃး လႆႈလူင်းပိုၼ်ႉတီႈၵူတ်ႇထတ်းၶႃႈ။ ဢၼ်ပီႈၼွင်ႉႁႅင်းၵၢၼ်ၼႆႉ ၶဝ်ၵေႃႈၶၢႆမူတီႈၼႂ်းၵၢတ်ႇဝၢင်းၼွႆႉ မိူင်းမႂ်ႇ ဢိူင်ႇလမ်းသၢႆး ၸႄႈဝဵင်းဝၢင်းၼွႆႉ ၸႄႈတွၼ်ႈၽြႃးၼၶွၼ်းသီႇဢယုထယႃးၼႆႉၶႃႈ။ ၵေႃႈႁူပ်ႉထူပ်းႁၼ်ပဵၼ်ၵူၼ်းမိူင်းႁူမ်ႈတုမ် သၢမ်ၵေႃႉၶႃႈ ပဵၼ်ၽူႈၸၢႆးသွင်ၵေႃႉ ၽူႈယိင်းၼိုင်ႈၵေႃႉ။ ၸိူဝ်းၶဝ်ၼၼ်ႉၵေႃႈ တိုၵ်ႉၶၢႆမူယူႇ ႁပ်ႉငိုၼ်း ၸီးငိုၼ်းပၼ်လုၵ်ႈၵႃႉ တီႈဢၼ်ပိူၼ်ႈမႃးသိုဝ်ႉ ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈၵူတ်ႇထတ်းယဝ်ႉၵေႃႈ ႁူပ်ႉထူပ်းႁၼ်ဝႃႈ မီးပပ်ႉၶၢမ်ႈမိူင်း လႄႈ မီးဝႂ်ၶႂၢင်ႉႁဵတ်းၵၢၼ် ၵူၺ်းၵႃႈ ၼႂ်းဝတ်းဝႂ်ၶဝ်ၼၼ်ႉသမ်ႉ ပဵၼ်ၵမ်ႇမၵွၼ်းၼၼ်ႉၶႃႈၼႃႇၼေႃႈ။ တင်းသၢမ်ၵေႃႉ မီးဝတ်းဝႂ်ၸိူင်ႉၼၼ်။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ ၸင်ႇလႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈၶႃႈ။ ဢဝ်တၢင်းၽိတ်းဝႃႈ လူၺ်ႈလွင်ႈပဵၼ်ႁႅင်းၵၢၼ်ႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်း တေၸၢင်ႈၺႃးမၢပ်ႇမႆ 5000 တေႃႇထိုင် 50,000 ဝၢတ်ႇ ယဝ်ႉၵေႃႈ တေသူင်ႇတူဝ်ၸိူဝ်းၶဝ်ၼႆႉ ပွၵ်ႈမိူင်းၵႂႃႇ လႄႈ ႁႄႉႁၢမ်ႈဢမ်ႇပၼ်ယွၼ်းဝႂ်ၶႂၢင်ႉႁဵတ်းၵၢၼ်ထႅင်ႈ တႃႇၶၢဝ်းတၢင်း 2 ပီၼႆဢေႃႈ။ လိူဝ်သေၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေတွင်ႈထၢမ်ပႃး ပေႃႈလဵင်ႉၼၢႆးၸၢင်ႈၼၼ်ႉၼႃႇၼေႃႈ ၼႂ်းတၢင်းၽိတ်းတီႈဝႃႈ ပၼ်ၵူၼ်းယၢၼ်မိူင်းႁဵတ်းၵၢၼ် ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢယုထယႃးထၢမ်း တၢင်ႇဝႆႉၶႃႈ။ ၶၢဝ်ႇငၢဝ်းလွင်ႈႁႅင်းၵၢၼ်ယၢၼ်မိူင်းၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မီးၶႂ်ႈဝႃႈၵူႈဝၼ်းၼႃႇၶႃႈၼႃႇ။ ဢၼ်ၼႆႉပဵၼ်ၶၢဝ်ႇငၢဝ်းတီႈဢၼ်ယိုၼ်ႈထိုင်လႆႈ ဢၼ်ႁူႉဢၼ်ႁၼ်ၸွမ်းၵူၺ်းၶႃႈၼေႃႈ။ ဢၼ်ႁဝ်းၶႃႈဢမ်ႇႁူႉ ယဝ်ႉၵေႃႈဢမ်ႇဢွၵ်ႇၶၢဝ်ႇသင်ဝႃႈၸိူင်ႉၼႆၵေႃႈ ယင်းတေမီးထႅင်ႈလူးၵႂႃႇႁိုဝ် ႁဵတ်းၸိူင်ႉၼႆၶႃႈၼေႃႈ။ ၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။